မႂ်ႇသုင် ပီႈၼွင်ႉတင်းသဵင်ႈၶႃႈ။ မီးတႆးၵေႃႉလၢႆၵေႃႉ ထၢမ်ၶဝ်ႈမႃးၼႃႇၶႃႈၼႃႇ ဝႃႈႁဵတ်းသင် ပလိၵ်ႈမိူင်းထႆးၼၼ်ႉ ႁဵတ်းသင်မၼ်းပေႉၵႃႈၼႆၶႃႈဝႃႈၼႃႇ။ မိူဝ်ႈၼႆႉၶႃႈ တေမႃးလၢတ်ႈၼႄပီႈၼွင်ႉၶႃႈၼႃႇ။ ၼႆႉၶႃႈ ပီႈၼွင်ႉၶႃႈ ပလိၵ်ႈဢၼ်ဢမ်ႇၵႃး မၼ်းမီးဢေႃႈ၊ ပလိၵ်ႈဢၼ်ဢမ်ႇၵႃးၵေႃႈ မၼ်းမီးၶႃႈၼႃႇ။ ဢၼ်လႃးၶႃးထုၵ်ႇထုၵ်ႇၵေႃႈ မၼ်းမီးၶႃႈၼႃႇ တူၺ်းၶႃႈလႄႈ။ ပေႃးလႃးၶႃးထုၵ်ႇၼၼ်ႉၼႃႇ ပီႈၼွင်ႉၶႃႈ တူၺ်းလႄႈ မၼ်းတႅၵ်ႇမၼ်းၶႃႈၼႃႇ။ မၼ်းမီးၶႃႈၼႃႇ ဢမ်ႇၸႂ်ႈဝႃႈမၼ်းမီးၶႃႈၼႃႇ တူၺ်းၶႃႈလႄႈ။ မၼ်းလႃးၶႃးထုၵ်ႇၵေႃႈ မၼ်းမီးၶႃႈ၊ လႃးၶႃးၵႃးၵေႃႈ မၼ်းမီးၶႃႈၼႃႇ။ ၵူၺ်းၵႃႈ ၸိူင်ႉဝႃႈၼေႃႈ ပိူၼ်ႈႁူႉၵၼ်ၶႃႈၼႃႇ၊ ပိူၼ်ႈမိူင်းထႆးၼႆႉ တေလႆႈဝႃႈႁိုဝ် ပိူၼ်ႈတၢင်ႇၼၵ်းၶႃႈၼေႃႈ၊ ပိူၼ်ႈၶႂ်ႈဢဝ်ငိုၼ်း 1,000 2,000 မႃးသဵင်ႈၵပ်းၸၢတ်ႈပၢၼ်ၶွင်ပိူၼ်ႈ မႃးသဵင်ႈၵပ်းၸီးဝိတ်းၶွင်ပိူၼ်ႈၼၼ်ႉၶႃႈၼႃႇ ပီႈၼွင်ႉၶႃႈၼႃႇ။ ၼၼ်ႉၼႃႇၼေႃႈၶႃႈ။ ၶႄႈငိုၼ်း 1000 2000 ၵေႃႈ ဢဝ်ပလိၵ်ႈမၼ်းယူႇၼႆလႄႈ မၼ်းထိုင်ၸၢတ်ႈပၢၼ်ႁဝ်းၼႃႇ ပီႈၼွင်ႉႁဝ်းၼႃႇ၊ မၼ်းထိုင်ဢသၢၵ်ႈႁဝ်းၼႃႇ။ ယွၼ်ႉၼၼ်ဝႃႈ ပိူၼ်ႈဢမ်ႇၶႂ်ႈသုမ်းၸိူင်ႉၼၼ်ၶႃႈ ပီႈၼွင်ႉႁဝ်းၼႃႇ။ မၼ်းဢမ်ႇၶုမ်ႉၵၼ်ၼႃႇၼေႃႈ ၼႆၶႃႈ။ ဢမ်ႇၸႂ်ႈဝႃႈမၼ်းမီးၶႃႈၼႃႇ ဢၼ်ထုၵ်ႇၵေႃႈၼႃႇ မၼ်းမီးယူႇ ၼႆၶႃႈ။ ဢၼ်ၵႃႈမၼ်းၼႆႉ မၼ်းၼႆႉ မၼ်းၼႆႉ ပီႈၼွင်ႉ ၼႆႉပလိၵ်ႈၼႃႈၶႃႈၼႃႇ ဢၼ်ၵႃႈမၼ်းတူၺ်းၶႃႈလႄႈ။ မၼ်းတေမူတ်းၵေႃႈ မၼ်းတေမူတ်းႁႂ်ႈ မၼ်းတေဢမ်ႇၵွၵ်း မၼ်းတေဢမ်ႇဢီႈသင်ၶႃႈၼႃႇ တူၺ်းၶႃႈလႄႈ။ ပေႃးမူတ်းၵေႃႈ မူတ်းၵႂႃႇႁႂ်ႈၼိုင်ႈၶႃႈၼႃႇ။ ၼႆႉ ပေႃးဝႃႈဢၼ်ထုၵ်ႇၼႆႉၶႃႈၼႆႉ ပီႈၼွင်ႉၶဝ် ၼႆႉ ဢၼ်ၼႃဝႃႈၼႃၼႆႉ တူၺ်းၶႃႈလႄႈ တူၺ်းၵႃႈမၼ်းၵွၵ်းၶႃႈၼႃႇ။ ပေႃးဝႃႈမၼ်းၵွၵ်းဢွၵ်ႇပႅတ်ႈၼႆႉ မၼ်းတေပဵၼ်ၼၼ်ၼႃႇ ပီႈၼွင်ႉၶဝ်ၼႆႉၼႃႇ။ မီးတႄႉလဵၵ်းၼႆႉၼႃႇ။ ပေႃးဝႃႈမၼ်းဢွၵ်ႇ မၼ်းတေၵွၵ်းဢွၵ်ႇပႅတ်ႈၼႃႇ ပီႈၼွင်ႉၶဝ်ၼႃႇ။ ပေႃးၵွၵ်းဢွၵ်ႇပုပ်ႉၼႆႉၵေႃႈ ၼၼ်ႉၼႃႇ မၼ်းမီးၶႃႈ ပီႈၼွင်ႉၶဝ်ၼႃႇ။ ဢၼ်ၼႆႉ မိူၼ်ၼႆၶႃႈၼႆႉ ယွၼ်ႉၼေႃႈဝႃႈ မၼ်းၸဝ်ႈဝႃႈ မၼ်းမီးၶႃႈၼႃႇ မိူင်းထႆးၼႆႉ ဢၼ်ထုၵ်ႇၵေႃႈမီးၼႃႇ ၵူၺ်းၵႃႈ ပိူၼ်ႈၸႂ်ႉၵၼ်ၼႃႇၼေႃႈ မၼ်းၶုမ်ႉၵၼ်ၼႃႇၶႃႈ ပီႈၼွင်ႉၼႃႇ။ ဢေႃႈ ၼႆၶႃႈ ၼႆၶႃႈ ဢၼ်ၶႅမ်ႉၵေႃႈမီးၶႃႈၼႃႇ ၼႆၶႃႈလႄႈ။ မၼ်းမိူၼ်ၼႆၶႃႈ ပီႈၼွင်ႉၶႃႈၼႃႇ မၼ်းၸဝ်ႈဝႃႈ မၼ်းမီးဢၼ်ထုၵ်ႇၶႃႈၼႃႇ မီးတႆးၵေႃႉလၢႆၵေႃႉၵေႃႈ ထၢမ်ၶဝ်ႈမႃးၼႃႇၶႃႈဝႃႈ မိူင်းထႆးၼႆႉ မၼ်းမီးၶႃႈ ပလိၵ်ႈဢၼ်ထုၵ်ႇၼႆႉ မီးဢေႃႈ ၵူၺ်းၵႃႈ ပိူၼ်ႈၸႂ်ႉၵၼ်ၶႃႈၼႃႇ မၼ်းၶႅမ်ႉၶႃႈၼေႃႈ။ မၼ်းၶုမ်ႉၵၼ်ၼႃႇၶႃႈ ပီႈၼွင်ႉၶႃႈၼေႃႈ။ ယွၼ်ႉၼၼ်ၶႃႈ ဢေႃႈ ဢၼ်ၼႆႉၵေႃႈ ပဵၼ်တၢင်းႁူႉတၢင်းႁၼ် မႃးၽၢၵ်ႇပၼ်ပီႈၼွင်ႉၶဝ်ၼႆၶႃႈၼေႃႈ။ ႁႂ်ႈၸွႆႈၸွႆႈၵၼ်ဝူၼ်ႉၼႆၶႃႈၼေႃႈ ဝႃႈ မၼ်းပဵၼ်ၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၼႆၶႃႈၼႃႇ။ ဢေႃႈၶႃႈ မႂ်ႇသုင်ပီႈၼွင်ႉၶဝ်တင်းသဵင်ႈၶႃႈ မႂ်ႇသုင်ၶႃႈ။